မႃးႁူပ်ႉထူပ်းၺႃးၵၼ် တီႈပွႆး 25 ပီ ပွႆးပီၵၢၼ် ပီၵွၼ်းငိုၼ်းႁဝ်းၶႃႈၼႆႉၼႆႉ ယွၼ်ႉပိူဝ်ႈဝႃႈ မိူဝ်ႈၼႆႉ လႆႈပဵၼ်သၢမ်ၶိုၼ်း တိုၵ်ႉပႃးတင်းသြႃႇၸဝ်ႈမႃႇလႃႇႁဝ်းၶႃႈ ဝဵင်းၵဵင်းတုင်ၼႆႉၶႃႈၼေႃႈ။ ၶႃႈၶဝ်ၵေႃႈ ဢမ်ႇလိုမ်းၼႆၼႆႉ သင်ၸိူဝ်ႉမိူဝ်းၼႃႈၶႃႈ ပၢႆမႃး ၸဝ်ႈႁဝ်းၶႃႈ ႁဵတ်းပွႆးယႂ်ႇလမ်းလူင် တီႈလႂ်သေမႃးၼႆႉ ၶႅၼ်းတေႃႈၶိုၼ်းႁပ်ႉႁွင်းႁဝ်းၶႃႈ မႃးမူၼ်ႈမႃးပျေႃႇသေၵမ်းၼႆၶႃႈ။ သဝၢတ်ႇတီႇၶႃႈ ၼႆႉ ဢွၼ်တၢင်းသုတ်းၼႆႉ ၶႃႈၶဝ် တေယွၼ်းဢဝ်ၶေႃႈၵႂၢမ်း မေႃတလေႃးမၢၵ်ႇပၢဝ်ႉၼႆႉ မူၼ်ႈၸႂ်ပၼ်ၼႆႉ တီႈႁုၼ်ႈတီႈၶူဝ် သူၵႅပ်ႉဢွၼ်ႇလႄႈၵမ်းၼိုင်ႈ ဢၼ်ပဵၼ်သြႃႇၸဝ်ႈၶဝ် ၵူႈမူၼ်ႈၵူႈတူၼ်ၵူႈပႃးၶႃႈၼႃႈ။ သင်ၸိူဝ်ႉဝႃႈ တၵႃႇမႃႉၼၢင်းၶႃႈ ဝႃႈၵႂႃႇၼႆႉ ပေႃးဝႃႈဢမ်ႇသိုဝ်ႈဢမ်ႇသႂ်ႇၼႆၵေႃႈ ဝၢင်းၶႂၢင်းပၼ်သေၵမ်းၶႃႈ။ ၵဝ်ၵူၼ်းႁိူၼ်းလႄႈ ၵဝ်မုၼ်ၸဝ်ႈမုၼ်ၸၢင်းၵႄႈၼႄႇ။ ၵူႈဢိုပ်းၶဝ်ႈၼႃႇ။ ၵႂႃႇမႃးၼႆႉ ပေႃးဝႃႈ ၸဝ်ႈသၢင်ႇႁဝ်း ၵျွင်းသိင်ႇတိူင်းဝဵင်းၵဵင်းတုင် ဢမ်ႇၵႃးၼႆႉ ၸဝ်ႈသၢင်ႇႁဝ်းၼႆႉ သိင်ႇတိူင်းဝဵင်းၶမ်း ၵတ်ႉတဝ်ႇႁဝ်းၶဝ်ၼႆႉ ၽွမ်ႉပႃးတင်း မိူင်းၶၢၵ်ႇၼႆႉ ပေႃးဝႃႈႁၢႆၵႂႃႇယဝ်ႉ သမ်ႉတေဝႃႈ ၼၢင်းယွတ်ႈၼုမ်ႇၶဝ် မၼ်းလၵ်ႉၵႂႃႇတႄႉယဝ်ႉၼႆၼႆႉ။ သဝၢတ်ႇတီႇၶႃႈ ၼႆႉပဵၼ်ၵႂၢမ်းယဝ်ႉၵႂၢမ်းယွၵ်ႇၼႆႉ ဢမ်ႇလၢတ်ႈဢမ်ႇလူဝ်ႇဢမ်ႇၶူဝ်ဢမ်ႇဝူၼ်ႉၵူၺ်းၶႃႈၼႆႉ။ သင်ၸိူဝ်ႉဝႃႈ ၶႃႈႁဝ်းလႆႈဝႃႈၵႂႃႇ လႆႈၽိတ်းသိၼ်ၽိတ်းထမ်း ဢၼ်ပဵၼ်ၸဝ်ႈႁဝ်းၶဝ်ၼႆႉ တင်းမူတ်းတင်းသဵင်ႈၼႆႉၵေႃႈ ဝၢင်းၽၢင်ပၼ်သေၵမ်းၶႃႈ။ ၼႆႉၵေႃႈ သြႃႇၸဝ်ႈလူင်ႁဝ်းၶႃႈ ဢူးသီႇႁႃႉ ၵျွင်းမိူင်းၶႃႈ ၼႆၶႃႈၼေႃႈ။ တွၼ်ႈသူးထိုင်မႃး သႅင်မွၵ်ႇၵွၼ်ႇတႆး ဝဵင်းသီႇပေႃႉ ၼႆၶႃႈ သူးငိုၼ်း 30,000 ၼႆၶႃႈၼေႃႈ။ မီးတၢင်းသူင်ႇတႄႉၶႃႈ ၸဝ်ႈႁဝ်းၶႃႈ ပဵၼ်ၸဝ်ႈလႂ်ပႃးလႂ်ၵေႃႈ ဢမ်ႇႁူႉၶႃႈ ၼႆ ဢမ်ႇႁူႉၼႆၵေႃႈ ၶႃႈႁဝ်းတူၺ်းၵႂႃႇၼႆ ၶႃႈႁဝ်းၵေႃႈႁၼ်ယူႇၶႃႈ ၼႆ တေသူးတွင်းမုင်ႈမွင်းပၼ် လုၵ်ႈဢွၼ်ႇၼႆႉၵႃႈ ၸဝ်ႈႁဝ်းၶဝ်ၵေႃႈ ႁႂ်ႈၵတ်းၸႂ်ယဵၼ်ၸႂ် လိူဝ်သေၼႆႉဢမ်ႇၵႃး ၵိုၵ်းပႃးတင်းပီႈပီႈၼွင်ႉၼွင်ႉ သိင်ႇတိူင်းဝဵင်းၶမ်းမိူင်းၶၢၵ်ႇၼႆႉ ပဵၼ်မေႃႁပ်ႉထွမ်ႇသေၵမ်း။ ပႃးတေႃႇယၢင်ႇ ယႃႇပေသမ်ႉလိုမ်းၶႃႈႁဝ်း ၶႃႈဝႃႈ ယႃႇပေသမ်ႉလိုမ်းမုၵ်ႉၸုမ်းၶႃႈႁဝ်း ၶႃႈၼႃႇၼေႃႈ။ သင်ဝႃႈ တူၺ်းလူၵမ်းၼႆႉၶႃႈ တေယွၼ်းသိုပ်ႇၵႂႃႇ တွၼ်ႈတႃႇသြႃႇၸဝ်ႈလူင်ဢူးသီႇႁဝ်း ၸွမ်းမိူင်းၶၢၵ်ႈ ၸဝ်ႈပဵၼ်ၼႃႇၸဝ်ႈ ၼႂ်းၽၢၵ်ႇၼႃႇယိုၼ်ႈငိုၼ်း ၼႂ်းၶိုၼ်းၼႂ်းၼၢင်းၶႃႈ တေလႆႈတုမ်ႉတေႃႇပဵၼ် ပၼ်ၸဝ်ႈၽူႈတွင်းမၢႆၼႃႇၸဝ်ႈဢိူၺ်း။ ထမ်ႇမႃႇသႃႇပဵၼ်ၸဝ်ႈ ၶႃႈသူယဵၼ်မႃး ၼႆႉပဵၼ်ၸဝ်ႈပႃး ၼိုင်ႈၵေႃႉလႃႈၼိုင်ႈ ၼၢင်းၶႃႈၶေႃပီႈမႃး ႁူႉၸၵ်းၸဝ်ႈပဵၼ်ၸဝ်ႈ ပႃးၵေႃႉလႃႈၼိုင်ႈ ဢူၺ်း ၵႃႈၼၢင်းၶႃႈ တေမၢင်ႇၵလႃႇ သူယဵၼ်မၢင်ႇပႃႇလႃႇ ဢၼ်ၼၼ်ႉ ပီႈမႆႈမႃးယိၼ်း ၼၶွၼ်ႇၶိုၼ်ႈၼႃႈလႅင် ၵႃႈၶၢႆသႂ်ႇၼမ်ႉၵႂၢမ်း။ သင်ဝႃႈ ၶႃႈမႃးသႃႇ ၶႃႈသႃႇ တီႈၼႂ်းသႃႇသၼႃႇ ၶႃႈမႃးသႃႇ ၶႃႈသႃႇ တီႈၼႂ်းသႃႇသၼႃႇ မုၼ်ၶမ်းၽြႃးပဵၼ်ၸဝ်ႈ ႁူမ်ႈႁူမ်ႈငမ်း ၶမ်းၸဝ်ႈၵေႃႈ ပဵၼ်ႁဝ်း ပီႈၼွင်ႉ ပီႈဢၼ်တႃႇလႄႈ သီႇရိတူင်ႇသူႇ ထိုင်တီႈတူဝ်ၶီႈ။ ဢေႃႈ ၼႆႉၵမ်းၼႆႉၼေႃႈ တၵႃႇမႃႇယိင်းၶႃႈ သမ်ႉမႃး ဢဝ်ၶေႃႈလွင်ႈၼမ်ႉၵႂၢမ်း သူးတွင်းသႂ်ႇတဵင်ႈ ၵႃႈဝႃႈ ၶမ်းမႃးၸဝ်ႈပဵၼ်ၸဝ်ႈၼေႃႈ ၸိုင်ႁဝ်းပေႃးလႆႈမီးမုၼ်ၵမ်ႇပႃႇရမီႇၼေႃႈ ဢၵျူဝ်းလွင်ႈၽွၼ်းၼႃႇလီ ၶႃႈၼႃႇၸဝ်ႈ ၼႃႇၸဝ်ႈၼေႃႈ။ သင်ဝႃႈ တူၺ်းလူသြႃႇ ၸဝ်ႈၼွင်ႉသီႇႁႃႈ ၶိူင်ႈမိူင်းၶၢၵ်ႈ ၸဝ်ႈပဵၼ်ၸဝ်ႈၼေႃႈ မိူဝ်ႈၼႆႉၶႃႈ တေလၢတ်ႈၵႂႃႇ တွၼ်ႈတႃႇႁဝ်းမႃးပႃး တပႄးတပႃး ၸဝ်ႈလႄႈ သွၼ်ၶႃႈၵိၼ်ၼမ်ႉမေႃႇ တေႃႇသုတ်း သုတ်း သုတ်း ပၢၼ်ၼႆႉ။ ဢေႃႈ ၼႆႉဢၼ်တပႄးၸဝ်ႈ ၵူႈမုၼ်ၵူႈတူၼ်ၵူႈပႃး သႃႇသၼႃႇၼေႃႈ ၸိုင်ႁဝ်းမေႃထွမ်ႇဢဝ်ၵႂၢမ်း ၶႃႈၼႃႇၸဝ်ႈ ဢဝ်ၵႂၢမ်း။ ယႃႇမႃးတီႈလဵဝ်ၼႆႉ ၶႃႈမႃးၸဝ်ႈၼေႃႈ ၼၢင်းၶႃႈသူးတွင်းမုင်ႈမွင်း တီႈၵႅင်ႈၵေႃႈၸိုင်ႁိူင်း ၼေႃႈမိူင်းၵေႃႈၸိုင်ႁႂ်ႈပေႃးသႃႇယႃႇၵႂႃႇ ၼေႃႈလုၵ်ႈဢဝ်ၼႆႉမိူဝ်းၼႃႈၼွင်ႉလႃႈ ဢၼ်တၵႃႇၼႆႉၵေႃႈ ႁႂ်ႈၶိုၼ်းၶဝ်ႈငိုၼ်းၵေႃႈ ၸိုင်ႁႂ်ႈပေႃးလိူင်ႇပဵင်းထူၼ်ႈၼႃႈ သႃႇၶႃႈၼႃႈ သႃႇၼႃႈ သႃႇၼႃႈ။ သြႃႇၸဝ်ႈလူင် ၽူႈသီႇႁၢဝ်ၶႃႈ ၼႂ်းၵျွင်းလူင် ဝဵင်းမိူင်းၶၢၵ်ႈၶႃႈၼႆႉ ၽၢၵ်ႇတွၼ်ႈယွၼ်းသူးပၼ်ၼၼ်ႉၶႃႈၸဝ်ႈ လႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၶႃႈႁဝ်းဢဝ်ၶေႃႈၵႂၢမ်းမင်ႇၵလႃႇ ယွၼ်းသူးပၼ်ထိုင်ၼႆၶႃႈ ၼႆၶႃႈၼေႃႈ မီးတၢင်းၵိၼ်ဢႃႇႁၢၼ်ၸႂ်သေၵမ်းၼႆၶႃႈ။